မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၶွင်ႇသီႇသိုၵ်းမၢၼ်ႈပိုၼ်ၽၢဝ်ႇ ႁူမ်ၸူမ်းႁပ်ႉတွၼ်ႈၵူၼ်းမိူင်းပွၵ်ႈၶိုၼ်းမိူင်းၵိူတ်ႇ။ တွၼ်ႈထီႉသွင် ၶွင်ႇသီႇသိုၵ်းမၢၼ်ႈၶဝ် ပွႆႇပၼ်တူဝ်ၵူၼ်းတူၵ်းၶွၵ်ႈၵၢၼ်မိူင်း။ တွၼ်ႈထီႉသၢမ် ႁဝ်းၶႃႈတေဢွၼ်ၵၼ်မႃးလဵပ်ႈႁဵၼ်းၶႃႈၼေႃႈဝႃႈ မၢႆမီႈမၢတ်ႉတႃ 505 ၵ ဢၼ်ဝႃႈၼၼ်ႉ ပဵၼ်သင်ၼႆၶႃႈ။ ပေႃးယဝ်ႉၵေႃႈ ၶေႃႈၵႂၢမ်းဢၼ်ဝႃႈ ပိၵ်ႉပႅတ်ႈ ဢမူႉ မၢႆမီႈမၢတ်ႉတႃ 505 ၵ ဢၼ်ဝႃႈၼၼ်ႉ မီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ်ၼႆ ႁဝ်းၶႃႈဢွၼ်ၵၼ်မႃးလဵပ်ႈႁဵၼ်းၵႂႃႇၼႆၶႃႈၼေႃႈ။ ဢွၼ်တၢင်းပိူၼ်ႈသုတ်းသုတ်းၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၼႆၶႃႈ။ ၶွင်ႇသီႇသိုၵ်းမၢၼ်ႈၶႃႈ ဢွၵ်ႇမႃးပိုၼ်ၽၢဝ်ႇ ႁူမ်ၸူမ်းႁပ်ႉတွၼ်ႈၵူၼ်းမိူင်းပွၵ်ႈၶိုၼ်းမိူင်းၵိူတ်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 11 ပီ 2025 ၼၼ်ႉၶႃႈ ၸွမ်ႁၢၼ် ၸေႃႇမိၼ်းထုၼ်း ဢၼ်ပဵၼ်ၽူႈၶၢၼ်ပၢၵ်ႇ ၶွင်ႇသီႇသိုၵ်းမၢၼ်ႈၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 11 ပီ 2025 ၼၼ်ႉ တၢင်းၾၢႆႇလူင်ပွင်ၸိုင်ႈမိူင်းဢမေႇရိၵၢၼ်ႇ လႆႈဢွၵ်ႇမႃးပိုၼ်ၽၢဝ်ႇ ၵိုတ်း ဢမ်ႇၼၼ်ၵေႃႈ ယုၵ်ႉလိူၵ်ႈပႅတ်ႈ ၶူင်းၵၢၼ် ဢၼ်ၵုမ်းထိင်းတူၺ်းထိုင်ၸူဝ်ႈၶၢဝ်း ဢမ်ႇၼၼ် တၢင်းဢင်းၵိတ်ႉတေႁွင်ႉဝႃႈ TPS တီႈဢၼ်မွပ်ႈဢၢပ်ႈပၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ႁႂ်ႈၸၢင်ႈယူႇသၢင်ႈသဝ်းတီႈမိူင်းဢမေႇရိၵႃႇ ဢိင်ၼိူဝ်ငဝ်းလၢႆးဝၢၼ်ႈမိူင်းဢမ်ႇလိမ်သဝ်း တင်ႈတႄႇမိူဝ်ႈပီ 2021 မႃးၼၼ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ႁွတ်ႈထိုင်မႃးၼႂ်းဝၼ်းမိူဝ်ႈၼႆႉၼႆႉၼႆ တၢင်းၾၢႆႇလူင်ပွင်ၸိုင်ႈဢမေႇရိၵၢၼ်ႇၼႆႉၵေႃႈ လၢတ်ႈဝႃႈ ငဝ်းလၢႆးမိူင်းႁူမ်ႈတုမ်မျၢၼ်ႇမႃႇၼႆႉ လီၶိုၼ်ႈမႃးယဝ်ႉၼႆၶႃႈ။ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ လႆႈမီးလွင်ႈပိုၼ်ၽၢဝ်ႇ ယုၵ်ႉလိူၵ်ႈလွင်ႈငဝ်းလၢႆးၶိုၵ်ႉၶၵ်ႉ ပေႃးယဝ်ႉၵေႃႈ ႁၢင်ႈႁႅၼ်းတႃႇႁဵတ်းပၢင်လိူၵ်ႈတင်ႈ လိူဝ်သေၼၼ်ႉၵေႃႈ မီးလွင်ႈဢုပ်ႇဢူဝ်းတူၵ်းလူင်း လွင်ႈၵိုတ်းတိုၵ်း ပႃးၸဵမ်လွင်ႈပူၵ်းပွင်လႄႈ ၸိူဝ်းၼႆႉၵေႃႈ မီးလွင်ႈၶိုပ်ႈၼႃႈၶိုၼ်ႈယႂ်ႇမႃး ႁၼ်လႆႈဝႃႈ ငဝ်းလၢႆးလၢႆလၢႆလွင်ႈၼႆႉ မၼ်းလီမႃးယဝ်ႉ ၼင်ႇၼႆသေလႄႈ ႁၼ်ထိုင်ဝႃႈ ၵူၼ်းမိူင်းႁူမ်ႈတုမ်ၼႆႉၵေႃႈ ၸၢင်ႈပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်းလႆႈ ၼင်ႇလွတ်ႈၽေးယဝ်ႉၼေႃႈ။ ယွၼ်ႉပိူဝ်ႈႁၼ်ထိုင်ၸိူင်ႉၼင်ႇၼႆသေလႄႈၼႆႉ ၸင်ႇလႆႈပိုၼ်ၽၢဝ်ႇၵိုတ်းယုၵ်ႉလိူၵ်ႈပႅတ်ႈ ၶူင်းၵၢၼ်ဢၼ်ပၼ်ဝႂ်ၶႂၢင်ႉႁႂ်ႈၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ယူႇလႆႈၸူဝ်ႈၶၢဝ်း TPS ၼၼ်ႉ ႁဵတ်းၼႆၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈၼႆ ယူႇတီႈတၢင်းၾၢႆႇ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ယိၼ်းလီႁူမ်ၸူမ်းၸွမ်းၶေႃႈပိုၼ်ၽၢဝ်ႇၶွင် လူင်ပွင်ၸိုင်ႈဢမေႇရိၵၢၼ်ႇ လႄႈ ယိၼ်းလီတွၼ်ႈႁပ်ႉၵူၼ်းမိူင်းပွၵ်ႈၶိုၼ်းဝၢၼ်ႈၵိူတ်ႇၼႆၶႃႈ။ လႄႈ ၵၢၼ်လိူၵ်ႈတင်ႈဢၼ်တီႈတေၸတ်းႁဵတ်းၼႆႉၼႆၵေႃႈ ႁႂ်ႈၵူၼ်းမိူင်းႁူမ်ႈတုမ်ၶႃႈၼေႃႈ ၸၢင်ႈလူင်းသဵင်ၵၢင်ၸႂ် ၸၢင်ႈတွတ်ႈသဵင်ၵၢင်ၸႂ်လႆႈ ပေႃးယဝ်ႉၵေႃႈ ယိၼ်းလီပွၵ်ႈၶိုၼ်းမိူင်းသေၵေႃႈ ႁႂ်ႈမီးသုၼ်ႇႁူမ်ႈၼႂ်းတွၼ်ႈ ၶွင်ၵၢၼ်ပူၵ်းပွင်ဝၢၼ်ႈမိူင်း ဝႃႈႁဵတ်းၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ ယူႇတီႈတၢင်းၾၢႆႇ ၽူႈၶၢၼ်ပၢၵ်ႇၶွင်ႇသီႇသိုၵ်းမၢၼ်ႈၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈၸိူင်ႉၼင်ႇၼႆၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈၼႃႇ ၶၢဝ်းယၢမ်းသိုပ်ႇမႃးၶႃႈၼေႃႈ ၵေႃႈမီးၶေႃႈပိုၼ်ၽၢဝ်ႇဢွၵ်ႇမႃး ၵဵဝ်ႇၵပ်းလူၺ်ႈလွင်ႈဝႃႈ ပိၵ်ႉဢမူႉ 505 ၵ ႁဵတ်းၸိူင်ႉၼႆၶႃႈၼႃႇ။ ပေႃးယဝ်ႉၵေႃႈ ပွႆႇပၼ် ဢၼ်ပဵၼ်ၵူၼ်းတူၵ်းၶွၵ်ႈဝႆႉ ဢၼ်ၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈဢမူႉဢၼ်ၼႆႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈဢွၼ်ၵၼ်မႃးလဵပ်ႈႁဵၼ်းတူၺ်းဢိတ်းၼိုင်ႈၶႃႈၼေႃႈဝႃႈ မၢႆမီႈ မၢတ်ႉတႃ 505 ၵ ဢၼ်ဝႃႈၼၼ်ႉ မၼ်းပဵၼ်ဢီႈသင်ၼႆၶႃႈဢေႃႈ။ မၢႆမီႈဢၼ်ၼႆႉတႄႉၵေႃႈၼႆ မၼ်းမီးမႃးဝၢႆးလင်သေ ၶွင်ႇသီႇသိုၵ်းမၢၼ်ႈၶဝ် ယိုတ်းဢႃႇၼႃႇဝၢၼ်ႈမိူင်းမႃး ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ဢၼ်ၼႆႉတႄႉၵေႃႈ ဢဝ်တၢင်းၽိတ်းၵူၼ်းတီႈဢၼ်ဢွၵ်ႇမႃး တူင်ႉၼိုင်သၢၼ်ၶတ်းထတ်းသၢင် ဝႃႈသင်ဝႃႈၸိူင်ႉၼႆၶႃႈၼေႃႈ။ ပႃးၸဵမ်မိူၼ်ၸိူင်ႉၼင်ႇဝႃႈ ၵူၼ်းႁဵတ်းၵၢၼ်ၶႃႈၵၢၼ်ၶုၼ်ၶဝ် တီႈဢၼ်ၶဝ်ၵိုတ်းလိုဝ်ႈၵၢၼ်ၵႂႃႇ ဢမ်ႇၼၼ်ၵေႃႈ တီႈႁွင်ႉဝႃႈ CDM ဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ မိူၼ်ၼင်ႇဝႃႈ ယႃႉသရေႇၼႃႈတႃၸိုင်ႈမိူင်း ယႃႉသရေႇၼႃႈတႃတပ်ႉသိုၵ်း ႁဵတ်းႁႂ်ႈၼႃႈၵၢၼ်တၢင်းငၢၼ်းလူင်ပွင်ၸိုင်ႈၸိုင်ႈၵၢတ်ႈလႄႈ ၸိူဝ်းၼႆႉၶႃႈ။ ၵူၼ်းဢၼ်ႁဵတ်းသၢင်ႈၸိူင်ႉၼင်ႇၼႆၼႆႉၵေႃႈ ၺႃးဢဝ်တၢင်းၽိတ်း ဝႃႈလူၺ်ႈလွင်ႈမၢႆမီႈမၢတ်ႉတႃ 505 ၵ ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ၵမ်းၼႆႉၶႃႈၼႃႇ မၢႆမီႈမၢတ်ႉတႃ 505 ၵ ၵူၼ်းတီႈဢၼ်မီးသဵၼ်ႈသၢႆမၢႆ မီးဝႆႉတၢင်းၽိတ်းဢၼ်ၼႆႉၼႆႉ ႁဵဝ်ႇၵေႃႈ ဢၼ်ပၢႆႈဝႆႉၼႆႉ မီးယူႇ 5580 ၵေႃႉ ႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 11 ပီ 2025 ၼၼ်ႉၶႃႈ ယူႇတီႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇဝႃႈ ပိၵ်ႉဢမူႉဢၼ်ၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ၼႆႉမၼ်းၼႆႉၵေႃႈ မီးတီႈပွင်ႇၵႂၢမ်းမၢႆဝႃႈ ၵူၼ်းတီႈဢၼ်မီးဝႆႉတၢင်းၽိတ်း မိူဝ်ႈဢွၼ်တၢင်းၼႆႉၶႃႈၼေႃႈ ပိူၼ်ႈၵေႃႈတေပိုၼ်ၽၢဝ်ႇၸိုဝ်ႈဢွၵ်ႇမႃး ဢမ်ႇၸႂ်ႈဝႃႈ ၵူၼ်းၵေႃႉၼႆႉၼႆႉ ၺႃးဢဝ်တၢင်းၽိတ်းဝႆႉ မၢႆမီႈ မၢတ်ႉတႃႇ 505 ၵ ၼႃႇသေလႄႈ မၢင်ၵေႃႉၼႆႉ ၶဝ်ၵေႃႈပၢႆႈၼၼ်ႉၶႃႈၼႃႇ။ ပၢႆႈၵႂႃႇတၢင်ႇတီႈတၢင်ႇတၢင်း ပၢႆႈၵႂႃႇၼွၵ်ႈဝၢၼ်ႈၼွၵ်ႈမိူင်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႆႉ မိူဝ်ႈၽွင်းတီႈဝႃႈ ဢမ်ႇပႆႇပိၵ်ႉဢမူႉဢၼ်ၼႆႉၼႆႉၶႃႈၼႃႇ သင်ဝႃႈၵူၼ်းတီႈဢၼ်မီးသဵၼ်ႈသၢႆမၢႆဝႆႉၸိူင်ႉၼႆၼႆႉ ပေႃးၶိုၼ်းမိူင်းၶႃႈၼေႃႈ ၵေႃႈၶဝ်ၵေႃႈမီးသုၼ်ႇၸၢင်ႈၺႃးတီႉလႆႈ ႁဵတ်းၼႆၼၼ်ႉၼႃႇ။ ၵူၺ်းၵႃႈဝႃႈ ပေႃးဝႃႈပိူၼ်ႈပိုၼ်ၽၢဝ်ႇဝႃႈ ပိၵ်ႉပႅတ်ႈယဝ်ႉၼႆၵေႃႈ ပွင်ႇဝႃႈၸိူဝ်းၶဝ်ၼႆႉ ၵႂႃႇမီးဝႆႉယူႇတၢင်ႇတီႈတၢင်ႇတၢင်း တၢင်ႇဝၢၼ်ႈတၢင်ႇမိူင်းၵေႃႈ ပေႃးၶိုၼ်းမိူင်းၼႆၵေႃႈ ဢမ်ႇၺႃးတီႉယဝ်ႉ။ ၸၢင်ႈပေႃးၶိုၼ်းဝၢၼ်ႈၵိူတ်ႇမိူင်းၼွၼ်းလႆႈ ၼင်ႇလွတ်ႈၽေးလႄႈ ၸၢင်ႈမိူဝ်းယူႇၵျေႃႇမူၼ်ႈသိူဝ်းလႆႈ တီႈဝၢၼ်ႈၵိူတ်ႇမိူင်းၼွၼ်းတူဝ်ၸဝ်ႈၵဝ်ႇယဝ်ႉၼႆ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈၸွမ်းၼင်ႇတီႈဢၼ်ၶဝ်ပိုၼ်ၽၢဝ်ႇၼႆႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဝႃႈ မီးဝႆႉ ဢမူႉဢၼ်ၼႆႉသေၵေႃႈ သင်ဝႃႈၶႂ်ႈၶိုၼ်း ပွၵ်ႈၶိုၼ်းမိူင်းၼႆၵေႃႈ ၶႅၼ်းတေႃႈႁႃၶေႃႈမုၼ်းလွင်ႈတၢင်းလၢႆးႁူဝ်ယႂ်ႇမၼ်းထႅင်ႈၵမ်းၵေႃႈ တေလီယူႇဝႃႈႁဵတ်းၼႆၶႃႈဢေႃႈၼေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၶႃႈ မိူဝ်ႈဝၼ်းထီႉ 27 လိူၼ်ထူၼ်ႈထီႉ 11 ပီ 2025 ၼႆႉၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃး မီးၵူၼ်းၼႂ်းၼႃႈႁေႃတေႃႇႁိူၼ်း ယၢတ်ႈပီႈၼွင်ႉ ၵူၼ်းတီႈဢၼ်ထုၵ်ႇၺႃး ဢဝ်တၢင်းၽိတ်း ဝႃႈသင်ဝႃႈၸိူင်ႉၼႆ တင်းၼမ်တင်းလၢႆၶႃႈၼေႃႈ ၵေႃႈၵႂႃႇပႂ်ႉႁပ်ႉတွၼ်ႈ ၵူၼ်းတီႈဢၼ်တေလွတ်ႈဢွၵ်ႇၶွၵ်ႈမႃး ႁဵတ်းၸိူင်ႉၼႆၶႃႈ။ လႆႈႁူႉဝႃႈ ၼႂ်းဝၼ်းထီႉ 27 ၼႆႉၶႃႈၼႃႇ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈပွႆႇၵူၼ်းတူၵ်းၶွၵ်ႈၼႆႉ မွၵ်ႈ 3085 ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ ၸိူဝ်းၶဝ်ၼႆႉတႄႉၵေႃႈ ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈ ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၶႃႈၼႃႇ ပၼ်တၢင်းႁၼ်ထိုင်သေႃးသူၼ်း ထတ်းသၢင်ၼႃႈၵၢၼ် ယႃႉသရေႇၼႃႈတႃ ၸိုင်ႈမိူင်းဝႃႈ ယႃႉသရေႇၼႃႈတႃ တပ်ႉသိုၵ်းဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ ၸိူဝ်းၶဝ်ၼႆႉၵေႃႈ ၺႃးဢဝ်တၢင်းၽိတ်းသေၵေႃႈ ၼႂ်းဝၼ်းထီႉ 27 ၼႆႉၵေႃႈ ပွႆႇတူဝ်ဢွၵ်ႇမႃးၼႆၶႃႈ။ ၼႂ်းၼၼ်ႉၶႃႈၼႃႇ မီးၵူၼ်း မွၵ်ႈ 724 ၵေႃႉၼႆႉ ၶဝ်ၼႆႉၵေႃႈ ၺႃးပိူၼ်ႈပွႆႇတူဝ်ဢွၵ်ႇမႃး ၼင်ႇမႃးပွႆႇတူဝ်ဢွၵ်ႇမႃးၶႃႈ။ ၵူၺ်းၵႃႈဝႃႈ ၶဝ်ၼႆႉတႄႉၵေႃႈ မီးၶေႃႈၼွင်ႇငိူၼ်ႈၶႆဝႃႈ သင်ဝႃႈၸိူဝ်းသူၼႆႉ ၵႂႃႇႁဵတ်းၽိတ်းယဝ်ႉၽိတ်းထႅင်ႈ ပေႃးဝႃႈၼႆတႄႉၵေႃႈ တေၸၢင်ႈၺႃးဢဝ်တၢင်းၽိတ်းၶိုၼ်း ႁဵတ်းၼႆၶႃႈဢေႃႈ။ လႄႈ တွၼ်ႈတႃႇၵူၼ်းတီႈဢၼ်မီးဝႆႉတၢင်းၽိတ်းႁေၵေႃႈ ပၢႆႈဝႆႉ 5580 ၵေႃႉၼၼ်ႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ ပိူၼ်ႈၼႆႉၵေႃႈ ပူတ်းဝၢင်းၶႂၢင်းပွႆႇပၼ် လွင်ႈဢမူႉတၢင်းၽိတ်းယဝ်ႉ ႁဵတ်းၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ၶႃႈၼေႃႈဝႃႈ ၸွင်ႇပႃးတွင်ႇသၢၼ်းသူႉၵျီႇႁႃႉၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢမ်ႇလႆႈငိၼ်းၶၢဝ်ႇပႃးၶႃႈၼႃႇ ၵဵဝ်ႇလူၺ်ႈလွင်ႈတွင်ႇသၢၼ်းသူႉၵျီႇၼႆႉတႄႉၶႃႈ။ ၶႃႈ ၶေႃႈမုၼ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၼႆၶႃႈ။ ဢေႃႈ ၶႅပ်းႁၢင်ႈတႄႉၵေႃႈ ၸိူင်ႉၼင်ႇဢၼ်ပီႈၼွင်ႉၶႃႈ လႆႈႁၼ်ၼႆယဝ်ႉၼႆၶႃႈၼေႃႈ။ ဢေႃႈ ယွၼ်းၼွမ်းဢိတ်းၼိုင်ႈၶႃႈ ၶႃႈဢမ်ႇလႆႈၼႄပႃးၶႅပ်းႁၢင်ႈမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈ လႆႈႁၼ်ယူႇမိူဝ်ႈလဵဝ်ၼႆႉၵေႃႈ ပဵၼ်ႁၢင်ႈ ပေႃႈမႄႈပီႈၼွင်ႉၶႃႈၼေႃႈ ၵူၼ်းဝၢၼ်ႈၵူၼ်းမိူင်းၼႆၶႃႈ ၵေႃႈၵႂႃႇပႂ်ႉႁပ်ႉ ယၢတ်ႈပီႈၼွင်ႉ လုၵ်ႈလၢင်းလုၵ်ႈလၢၼ် ၽႂ်ၽႂ်မၼ်းမၼ်း ႁဵတ်းၸိူင်ႉၼႆၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ထႆး PBS ဢွၵ်ႇဝႆႉၼႆၶႃႈ။ ပေႃးယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇ BBC ၼႆၶႃႈ။ ဢေႃႈ ပေႃးယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇ Popular News Channel ၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။